ႁႄႇလူဝ်ႇ မႂ်ႇသုင်ၶႃႈ ၶျွင်ႈၵဵမ်းပၢၵ်ႇၼင် တီႈဢၼ်ၶဝ်လဵၼ်ႈဝႆႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၸၼ်ၼႆ ဝၼ်းၸၼ်ၵူႈပတ်ႉၵူႈပတ်ႉၼႆႉ ၶဝ်တေလႅၵ်ႈပၼ် ဢီးပိၵ်ႉမႂ်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၶဝ်ႈမႃးတူၺ်းဝႃႈ တေပႃးၽႂ်လၢႆလၢႆၼႆၶႃႈၼေႃႈ။ ဢီးပိၵ်ႉၼႆႉ ဢီးပိၵ်ႉဢၼ်ၶဝ်ဝႃႈၼႆႉ တေပဵၼ်လႅၼ်ႇၸႅၼ်ႇၵူႈပွၵ်ႈၼၼ်ႉၶႃႈၼေႃႈ။ ၸိူဝ်းဢၼ်လိုဝ်ႈၵႂႃႇဝႃႈၸိူင်ႉၼၼ်ၶႃႈၼေႃႈ။ ဢၼ်ၵူၼ်းၶႅၼ်ႇၵူႈပွၵ်ႈၸိူင်ႉၼၼ်ၶႃႈၼႃႇ။ မိူဝ်ႈၼႆႉၵေႃႈ ႁၼ်ပႃးမႃး ႁႃႇသႅတ်ႉၶႃႈ ယဝ်ႉၵေႃႈ ဢိၼ်ႇသီႇၺႃႇ ယဝ်ႉၵေႃႈ ၵီႇရွပ်ႉၶႃႈ ၶဝ်သၢမ်ၵေႃႉၼႆၶႃႈၼႃႇ။ ၼႆႉၵေႃႈ ႁဝ်းၶဝ်ႈပၼ်ၼႂ်းၵဵမ်းၵူႈဝၼ်းၵူႈဝၼ်း ႁဝ်းတေလႆႈသူးပဵၼ်ၼႃးထီး ပေႃးသူးပဵၼ်ၼႃးထီးၼႆ ႁဝ်းတေလႆႈလႅတ်းသွင်ၼၼ်ႉၶႃႈၼေႃႈ။ လႅတ်းသွင်ၼႆႉ ယဝ်ႉၵေႃႈတေလႆႈၸူၵ်းၾရီး ၵူၼ်းဝႃႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈတေလႆႈၵွႆႇၼႂ်း 100 ၸိူင်ႉၼႆၶႃႈ။ တေလႆႈၶဝ်ႈပိတ်းပၼ်ၵူႈဝၼ်းၵူႈဝၼ်းၼၼ်ႉၶႃႈၼႃႇ။ ဢၼ်ပဵၼ်ဢီးပိၵ်ႉၼႆႉတႄႉ တေပဵၼ်ၼႅတ်ႉသျိၼ်ႇၼႄႇၶႃႈၼႃႇ၊ တေပဵၼ်ဢီးပိၵ်ႉဝၢၼ်ႈမိူင်းၶႃႈၼႃႇ။ ႁႃႇသႅတ်ႉၵေႃႈ တေမႃးၸွမ်းပႄႇၵျီႇယၼ်ႇၶႃႈ၊ ဢိၼ်ႇသီႇၺႃႇၵေႃႈ တေမႃးၸွမ်းဝၢၼ်ႈမိူင်းဢီႇတလီႇၶႃႈၼႃႇ။ ယဝ်ႉၵေႃႈ ဢၼ်ပဵၼ်ၵီႇရွပ်ႉၵေႃႈ တေမႃးၸွမ်းမိူင်းၾရင်ႇသဵတ်ႈၶႃႈၼႃႇ။ ၼႆႉၵေႃႈ တေပဵၼ်ၵႃႇသႃႇၵွႆႈၶွင်ၶဝ်ၶႃႈၼႃႇ။ ဢေႇတီႇႁႃႇသႅတ်ႉတႄႉ တေမီးဝႆႉတီႈၶႃႈၼိုင်ႈ ဢၼ်မႃးမိူဝ်ႈပူၼ်ႉၼၼ်ႉတႄႉ တေပႃးလူဝ်ႇၵူဝ်ႇၶျႄႇသီးၶဝ်ၶႃႈၼႃႇ။ ၵမ်းၼႆႉၵေႃႈ တေပႃးလူဝ်ႇၵူဝ်ႇဝၢၼ်ႈမိူင်းၼၼ်ႉၶႃႈၼႃႇၼေႃႈ။ ပၢၼ်ၼႆႉတႄႉ ၼႆဝႃႈ တေဝႃႈၸဝ်ႈၶႅမ်ႉတႄႉၶႃႈၼႃႇ။ ပလႅတ်ႉသတၢႆႇၼႆႉ တေပဵၼ်ႁူမ်းပလေႇယႃႇၶႃႈၼႃႇ။ ႁူမ်းပလေႇယႃႇၼႆႉတႄႉ ၽႂ်ၽႂ်ၵေႃႈႁူႉၶႃႈၼႃႇ၊ ၽႂ်ၵေႃႈၵျိူၵ်ႈၶႃႈ ၸိူဝ်းဢၼ်လဵၼ်ႈၵဵမ်းမၢၵ်ႇၼင် ၸိူင်ႉႁဝ်းၶႃႈၼႆၶႃႈၼႃႇ။ AMF ၼၼ်ႉၶႃႈ။ ၸရူးၵေႃႈ ၶႂ်ႈလႆႈၶႃႈၼႃႇ။ ယဝ်ႉၵေႃႈ တေပဵၼ်ႁေႇတႃႇၶႃႈ။ ႁေႇတႃႇၼႆႉ ပေႃးဝႃႈႁဝ်းၽႅတ်ႉတိမ်ႇ ပေႃးဝႃႈတွင်းငိုၼ်း ပေႃးဝႃႈၸိူင်ႉၼႆ တေဢဝ်ၵွၵ်းႁူဝ်တႆးၼၼ်ႉၶႃႈၼေႃႈ။ ၵူၺ်းၼႃႇ တႃႇတေလႆႈၶဝ်ၸိူင်ႉၼႆၼႆႉ ႁဝ်းတေလႆႈၸဝ်ႉငိုၼ်းၼမ်ဢိတ်းၼိုင်ႈၶႃႈၼေႃႈ။ ၸဝ်ႈၵွႆႇၼၼ်ႉၶႃႈၼႃႇ။ ပႃးမႃးတႄႉ ပႃးမႃး 150 ၵေႃႉၼေႃႈ၊ 150 ၵေႃႉၶႃႈ။ ၵူၺ်းၼႃႇ ဢၼ်ၶႂ်ႈလႆႈၼႆႉ တေမီးယူႇသၢမ်ၵေႃႉၵူၺ်းၼႃႇ။